မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 3 ပီ 2026။ ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်း ၶႄႇႁၢင်ႈႁႅၼ်း တေဢွၵ်ႇပၵ်းပိူင် ႁႂ်ႈၵူၼ်းတီႈဢၼ်ၵႃႉၶၢႆၸူးၶႄႇၼၼ်ႉ လူင်းသဵၼ်ႈသၢႆမၢႆ။ ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ လႅပ်ႈတေပဵၼ်ၶၢဝ်ႇလွင်ႈယႂ်ႇ တွၼ်ႈတႃႇပီႈပီႈၼွင်ႉၼွင်ႉႁဝ်းၶႃႈ ၸိူဝ်းဢၼ်သူင်ႇၵုၼ်ႇၵႃႉတၢင်းၶၢႆ ၶဝ်ႈမိူင်းၶႄႇၶႃႈၼေႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၵၢၼ်ၵႃႉၵၢၼ်ၶၢႆမိူင်းၶႄႇၶႃႈ ၵူႈတီႈတီႈယဝ်ႉၶႃႈ တေလႆႈဝႃႈ ပတ်းပိုၼ်ႉတူဝ်ႈတင်းမိူင်းၶႄႇဢေႃႈ မီးလွင်ႈႁၢင်ႈႁႅၼ်း တေဢွၵ်ႇပၵ်းပိူင်မႂ်ႇၼႆၶႃႈ။ ပၵ်းပိူင်ဢၼ်ၼႆႉတႄႉၵေႃႈ ႁႂ်ႈၵူၼ်းၵႃႉၵူၼ်းၶၢႆၸူးလွၵ်းၵၢတ်ႇၶႄႇၼႆႉၼႃႇ လူင်းသဵၼ်ႈသၢႆမၢႆဢေႃႈ ဝႃႈပဵၼ်ၵူၼ်းတီႈဢၼ်ႁဵတ်းဢွၵ်ႇၵုၼ်ႇၵႃႉတၢင်းၶၢႆဢၼ်လႂ် ဢမ်ႇၼၼ်ၵေႃႈ မီးဝႆႉတၢင်းၵိၼ်ႁႃႉ ၵုၼ်ႇၵႃႉတၢင်းၶၢႆဢၼ်လႂ် တီႈတေသူင်ႇၶဝ်ႈတီႈၼႂ်းမိူင်းၶႄႇၼႆဢေႃႈ။ လႆႈႁူႉဝႃႈ ပၵ်းပိူင်ဢၼ်ၼႆႉတႄႉၵေႃႈၼႆ တေတႄႇၸႂ်ႉတိုဝ်းၵႂႃႇ လိူၼ်ထူၼ်ႈ 6 ပီ 2026 ၼႆႉၼႆၼေႃႈ။ ၼႆႉၵေႃႈ မၵ်းမၼ်ႈ ပိူၼ်ႈၵေႃႈတေမီးလွင်ႈမၵ်းမၼ်ႈဝႆႉၼၼ်ႉၼႃႇၼေႃႈ ဝႃႈ ဢႃႇႁႃႇရတၢင်းၵိၼ်ႁႃႉ ၵုၼ်ႇၵႃႉတၢင်းၶၢႆ တီႈဢၼ်လူင်းသဵၼ်ႈသၢႆမၢႆၼႆႉ မၼ်းပဵၼ်သႅၼ်းလႂ် ၵုၼ်ႇၵႃႉတၢင်းၶၢႆမၢင်သႅၼ်းၼႆႉၵေႃႈ မၼ်းတေမီးလွင်ႈတေႃႇဢႃႇယုဢသၢၵ်ႈမၼ်း လူၺ်ႈဢေႃႇတူဝ်ႇမႅတ်ႉတိၵ်ႉ ၸိူင်ႉၼႆၼႃႇ။ ပေႃးယဝ်ႉၵေႃႈ ဢႃႇႁႃႇရတၢင်းၵိၼ် ၵုၼ်ႇၵႃႉတၢင်းၶၢႆ တီႈဢၼ်ဢမ်ႇၸၢင်ႈတေႃႇဢႃႇယုဢသၢၵ်ႈ ဢၼ်ၵၢၼ်လူင်းသဵၼ်ႈသၢႆမၢႆမၼ်း လႆႈဢေႃႇတူဝ်ႇမႅတ်ႉတိၵ်ႉလႄႈ ၸိူင်ႉၼႆဢေႃႈ။ မၼ်းၵေႃႈတေမီးပဵၼ်ၶၵ်ႉပဵၼ်တွၼ်ႈၶွင်မၼ်း ၸိူင်ႉၼႆၼၼ်ႉၼႃႇ။ လွင်ႈဢၼ်ၽူႈမီးပုၼ်ႈၽွၼ်းၶဝ် တႅပ်းတတ်းသိၼ်ၸႂ်သေၵေႃႈ ဢွၵ်ႇမႃးပိူင်ဢၼ်ၼႆႉတႄႉၵေႃႈၼႆ ပိူဝ်ႈတႃႇႁႂ်ႈၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈၼွၵ်ႈဝၢၼ်ႈၼွၵ်ႈမိူင်းမႃးႁေ သူင်ႇၶဝ်ႈမိူင်းၶႄႇၼၼ်ႉၶႃႈ ႁႂ်ႈမၼ်းပေႃးပဵၼ်ၸွမ်းပၵ်းၸွမ်းပိူင်ၼၼ်ႉၶႃႈၼႃႇ။ ဢမ်ႇဝႃႈတေပဵၼ် ထႅၵ်ႉၼိၵ်ႉ လွင်ႈႁဵတ်းဢွၵ်ႇႁႃႉ လွင်ႈဢဝ်မႃးသႂ်ႇထူင်သႂ်ႇသွင်းႁႃႉ ပႃးၸဵမ် လွင်ႈပိုၼ်းၶွင်ပေႃႈၵႃႉမႄႈၶၢႆ လွင်ႈႁဵတ်းတၢင်းသၢင်ႈႁူင်းၵၢၼ်ႁူင်းငၢၼ်းၼႆၼေႃႈ။ ဢထိၵပိူင်လူင်မၼ်းၼႆႉတႄႉ ႁႂ်ႈဢႃႇႁႃႇရတၢင်းၵိၼ်လႄႈ ၶူဝ်းၵုၼ်ႇဢၼ်သူင်ႇၶဝ်ႈမိူင်းၶႄႇၼႆႉ ႁႂ်ႈမၼ်းလွတ်ႈၽေးဢၼ်ဝႃႈၼၼ်ႉယဝ်ႉၶႃႈ။ ၼင်ႇႁိုဝ်တေဢမ်ႇတိူဝ်ႉၶိူၵ်ႈတေႃႇပၢႆးယူႇလီၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်တီႈပိူၼ်ႈမႃးသိုဝ်ႉၵိၼ် တၢင်းၵိၼ်တၢင်းယမ်ႉ ၸိူဝ်းၼႆႉၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပွင်ႇဝႃႈ ၶႄႇၶဝ်ၼႆႉ ႁၢင်ႈႁႅၼ်းတီႈတေၶပ်းၶိုင် ႁႂ်ႈမၼ်းပဵၼ်ၸွမ်းၼင်ႇလွၵ်းပိူင် ဢိၼ်ႇတႃႇၼႅတ်ႉသျိၼ်ႇၼႄႇ မိူၼ်ၼင်ႇၼွၵ်ႈဝၢၼ်ႈၼွၵ်ႈမိူင်းၶဝ်ႁဵတ်းၸိူင်ႉၼႆ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ၵုၼ်ႇၵႃႉတၢင်းၶၢႆ တီႈဢၼ်တေလုၵ်ႉမိူင်းဝႅတ်ႉၼၢမ်း ၶဝ်ႈမႃးတီႈမိူင်းဢမေႇရိၵႃႇၼႆႉ ၶၵ်ႉတွၼ်ႈ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ်၊ လုၵ်ႉတီႈၸပၢၼ်ႇမႃးတီႈဢမေႇရိၵႃႇၼႆႉ ၼိုင်ႈ သွင် သၢမ် တေလႆႈႁဵတ်းၸိူင်ႉႁိုဝ် ၸိူင်ႉၼႆၼေႃႈ။ မိူဝ်ႈလဵဝ် ၶႄႇၶဝ်ၵေႃႈ ႁၢင်ႈႁႅၼ်းၸိူင်ႉၼႆဝႃႈ မိူၼ်ၸိူင်ႉၼႆ ၵုၼ်ႇၵႃႉတၢင်းၶၢႆ ဢၼ်လုၵ်ႉတီႈမိူင်းႁူမ်ႈတုမ်ႁေ တေသူင်ႇၶဝ်ႈမိူင်းၶႄႇၼႆႉ ၼိုင်ႈ သွင် သၢမ် တေလႆႈႁဵတ်းႁိုဝ်၊ လုၵ်ႉတီႈမိူင်းလၢဝ်းမႃးလူး ၼိုင်ႈ သွင် သၢမ် တေလႆႈႁိုဝ်ၼႆ ပိူၼ်ႈတေဢွၵ်ႇပိူင်ၸိူင်ႉၼႆမႃး ႁဵတ်းၼႆဢေႃႈ ပီႈၼွင်ႉၶႃႈ။ လႆႈႁူႉဝႃႈ လွင်ႈလူင်းသဵၼ်ႈသၢႆမၢႆၼႆႉ ဢႃႇယုဢသၢၵ်ႈမၼ်းတေမီး 5 ပီၶႃႈ။ ပေႃးယဝ်ႉၵေႃႈ မၼ်းတေတေႃႇဢႃႇယုဢသၢၵ်ႈ ဢေႃႇတူဝ်ႇမႅတ်ႉတိၵ်ႉထႅင်ႈ 5 ပီ ႁဵတ်းၼႆဢေႃႈ။ သင်ၸိူဝ်ႉၼင်ႇဝႃႈ မၼ်းထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈႁေၵေႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မၼ်းၽၢၼ်ႇၵူႈလွင်ႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇ။ ႁဵတ်းၸွမ်းပိူင်ၵူႈလွင်ႈႁဵတ်းၼႆ ၸိူင်ႉၼင်ႇတီႈႁဝ်းၶႃႈထွမ်ႇၵႂႃႇမိူဝ်ႈၵႆႈၼႃႇ မၼ်းတေမီးဝႃႈ တေႃႇဢႃႇယုမၼ်း ဢေႃႇတူဝ်ႇမႅတ်ႉတိၵ်ႉႁႃႉ ယဝ်ႉၵေႃႈ မၢင်သႅၼ်းၼႆႉ ဢမ်ႇၸၢင်ႈတေႃႇဢႃႇယုမၼ်း ဢေႃႇတူဝ်ႇမႅတ်ႉတိၵ်ႉႁႃႉ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသိၼ်ႁူဝ်ဢွၵ်ႇဝႆႉၼႆၶႃႈ။ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈပဵၼ်ပေႃႈၵႃႉမႄႈၶၢႆ ဢမ်ႇၼၼ်ၵေႃႈ လႆႈသူင်ႇၵုၼ်ႇၵႃႉတၢင်းၶၢႆၶဝ်ႈမိူင်းၶႄႇၼၼ်ႉၶႃႈၼေႃႈ။ သင်ဝႃႈၶႂ်ႈႁူႉလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းထႅင်ႈၼႆၵေႃႈ ဢၢၼ်ႇတူၺ်းထွမ်ႇတူၺ်းၶၢဝ်ႇငၢဝ်းထႅင်ႈ လၢႆတီႈလၢႆတၢင်းၵေႃႈလႆႈၶႃႈၼႃႇ။ ဢမ်ႇၼၼ်ၵေႃႈ ပၵ်းတႃပႂ်ႉတူၺ်းၵႂႃႇထႅင်ႈ ၵိုတ်းၵိုတ်းၸမ်ၸမ်ၶႃႈၼေႃႈ။ မိူဝ်ႈလဵဝ်ၵေႃႈ တိုၵ်ႉပဵၼ်လိူၼ်ထူၼ်ႈထီႉ 3 ၼေႃႈ ထီႉ 4 ထီႉ 5 ထီႉ 6 ဢူဝ်း ၵိုတ်းထႅင်ႈ သွင်သၢမ်လိူၼ်ၵူၺ်းၼေႃႈ ၵိုတ်းထႅင်ႈဢမ်ႇႁိုင်ဢေႃႈၶႃႈၼႃႇ။ ဝူၼ်ႉဝႃႈ လႅပ်ႈတေမီးလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းမႃးထႅင်ႈယူႇၼႆဢေႃႈ။ ပေႃးႁဝ်းမႃးတူၺ်းၵၢပ်ႈပၢၼ်မိူဝ်ႈလဵဝ်ၼႆႉၼေႃႈ ဢမ်ႇဝႃႈတီႈလႂ်တၢင်းလႂ်မိူင်းလႂ်ၵေႃႈယဝ်ႉ ပိူၼ်ႈၵေႃႈၶတ်းၸႂ် ဢွၵ်ႇမႃးပိူင်သိတ်ႉသတႅမ်ႇ ႁႂ်ႈမၼ်းပဵၼ် ဢိၼ်ႇတႃႇၼႅတ်ႉသျိၼ်ႇၼႄႇ ပဵၼ်မိူၼ်ၸိူင်ႉဝႃႈ ပိူင်လုမ်ႈၾႃႉၶဝ်ၸႂ်ႉဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉတႄႉၵေႃႈ တေလႆႈဝႃႈ ဢဝ်တွင်ၵူၺ်ႈၼႆႉၼႃႇ မႃးႁေႃႇၽၵ်းယိူဝ်ႈၼၢင်းၶဵဝ် မွၵ်ႇမႃႇၶႃႈၶူဝ် ႁၢင်ႈလီႁၢင်ႈငၢမ်းလူင်ဝႆႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ သုပ်ႉပႃႇမႃႇၵဵတ်ႉတီႈၼိုင်ႈၶႃႈၼေႃႈ ပိူၼ်ႈၵေႃႈဢဝ်တွင်ၵူၺ်ႈၼႆႉၶႃႈၼႃႇ မႃးႁေႃႇၽၵ်း မိူဝ်ႈၽွင်းတီႈဢၼ်လူၵ်ႈလုမ်ႈၾႃႉၼေႃႈ ၶတ်းၸႂ်မီးလွင်ႈပူၵ်းပွင် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင်လႄႈ ၶိုတ်းၵၢပ်ႈၶိုတ်းပၢၼ် ၾၢႆႇၼိုင်ႈၵေႃႈ ႁူပ်ႉထူပ်းၺႃး လွင်ႈၶွင်ႉၶမ် ၾၢႆႇသၽႃႇဝသိင်ႇဝႅတ်ႉလွမ်ႉ မၢင်တီႈမၢင်တၢင်းမၢင်မိူင်းၼႆ ပိူၼ်ႈၵေႃႈမီးလွင်ႈႁူၺ်းသူၼ်း လွင်ႈတူင်ႉၼိုင် ပိူဝ်ႈတႃႇလူတ်းယွမ်း ပလၢတ်ႉသတိၵ်ႉဝႃႈ လူတ်းယွမ်းလွင်ႈတီႈဢၼ် တေၸၢင်ႈႁဵတ်းႁႂ်ႈလူၵ်ႈလုမ်ႈၾႃႉႁဝ်းၶႃႈ မီးလွင်ႈႁွၼ်ႉမႆႈဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼေႃႈ။ သေယဝ်ႉလႄႈၼႆ ပေႃးဝႃႈႁဝ်းၶႃႈမႃးတူၺ်းၵၢၼ်တီႈႁဝ်းၶႃႈ ၸႂ်ႉတိုဝ်းလွၵ်းလၢႆးၵဝ်ႇၵဝ်ႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ တေလႆႈဝႃႈပဵၼ်သဵၼ်ႈတၢင်းလိူၵ်ႈဢၼ်ၼိုင်ႈ ၸိူင်ႉၼႆၼေႃႈ။ မိူၼ်ၼင်ႇတီႈၸႄႈတွၼ်ႈၵဵင်းမႂ်ႇၶႃႈ ၼႆႉၵေႃႈပဵၼ်ရိမ်းဝဵင်းသူႇပႃႇမႃႇၵဵတ်ႉၼႆႉၼေႃႈ ၶဝ်ၼႆႉၵေႃႈလႆႈမီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ ဢဝ်တွင်ၵူၺ်ႈၼႆႉၶႃႈၼႃႇ ဢဝ်မႃးႁေႃႇတၢင်းၵိၼ်တၢင်းယမ်ႉ တႅၼ်းတီႈ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ဢဝ်ပလၢတ်ႉသတိၵ်ႉဝႃႈသင်ဝႃႈၸိူင်ႉၼႆ မႃးႁေႃႇမႃးသႂ်ႇဝႆႉ ႁဵတ်းၸိူင်ႉၼႆ ဢမ်ႇၸႂ်ႈႁႃႉ ၵေႃႈမႃးဝၢင်းဝႆႉႁဵတ်းၼႆ ႁၢင်ႈလီႁၢင်ႈငၢမ်းလူင်ဝႆႉ ၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ၶၢဝ်ႇႁူဝ်ၼႆႉၵေႃႈ ပိူၼ်ႈဢွၼ်ၵၼ်သိုပ်ႇပိုၼ်ၽႄႈ မၢင်ၸိူဝ်းၵေႃႈဝႃႈ ဢူဝ်း လီတႄႉတႄႉၶႃႈ မၼ်းပဵၼ်လွင်ႈတီႈဢဝ်ၶူဝ်းၶွင်တီႈဢၼ်ႁဝ်းၶႃႈမီးဝႆႉယူႇလႄႈ တွင်ၵူၺ်ႈၼႆႉၵေႃႈ မၼ်းၵေႃႈဢွၵ်ႇယူႇၼႂ်းပိုၼ်ႉတီႈႁဝ်းယဝ်ႉသေ ဢဝ်မႃးၸႂ်ႉတိုဝ်းၵႂႃႇ ႁဵတ်းၸိူင်ႉၼႆၼႆဢေႃႈ။ လွင်ႈတီႈဢၼ်ဢဝ်ဝႂ်တွင်ၵူၺ်ႈ ပွၵ်ႈမႃးၸႂ်ႉတိုဝ်း ၼႂ်းသႅင်ႇၼႂ်းလၢၼ်ႉၸိူင်ႉၼႆၼႆႉၶႃႈ တေလႆႈဝႃႈပဵၼ်လွင်ႈတီႈၵႄႈလိတ်ႈလွင်ႈၶွင်ႉၶမ် လွင်ႈယုၵ်းယၢၵ်ႈ လွင်ႈပလၢတ်ႉသတိၵ်ႉဝႃႈသင်ဝႃႈ ၸိူင်ႉၼႆယဝ်ႉၵူၺ်းဢမ်ႇၵႃးၼႆၶႃႈၼေႃႈ ယင်းၸၢင်ႈႁဵတ်းႁႂ်ႈလူတ်းယွမ်းလႆႈ လူၵ်ႈလုမ်ႈၾႃႉလူင်ၼႆႉ ႁွၼ်ႉမႆႈထႅင်ႈလူးၵွၼ်ႇယဝ်ႉၼႆဢေႃႈ။ ၾၢႆႇၼိုင်ႈၵေႃႈပဵၼ်လွင်ႈဝႆႉၵႃႈၶၼ် လွင်ႈႁၼ်ၵႃႈၶၼ် တူၼ်ႈၵူၺ်ႈဢၼ်တီႈဢွၵ်ႇၼႂ်းမူႇၼႂ်းဝၢၼ်ႈႁဝ်းၸိူင်ႉၼႆၼႃႇ တေလႆႈဝႃႈပဵၼ်လွင်ႈတီႈဢၼ် ဢဝ်တွင်ၵူၺ်ႈဢၼ်တီႈႁဝ်းၶႃႈႁူႉၸၵ်းၵၼ်မႃး ပီယၢဝ်းၶၢဝ်းႁိုင်ၼႆႉ မႃးယဵၼ်းပဵၼ်တွင်ၵူၺ်ႈတီႈဢၼ်ႁၢင်ႈလီႁၢင်ႈငၢမ်းလႄႈ မီးၵႃႈမီးၶၼ်လူင်ၵႂႃႇ လိူဝ်သေၼၼ်ႉၵေႃႈ မီးၽွၼ်းလီတွၼ်ႈတႃႇ ပၢႆးမၢၵ်ႈမီးထႅင်ႈလူးၵွၼ်ႇယဝ်ႉ ၸိူင်ႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ လႆႈထွမ်ႇလႆႈငိၼ်းၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ပိုၼ်ႉတီႈဢၼ်တီႈပီႈၼွင်ႉၶႃႈယူႇၶႃႈလူး ပိူၼ်ႈၸွင်ႇၸႂ်ႉလွၵ်းလၢႆးၸိူင်ႉၼႆၶႃႈႁႃႉၼႆၼေႃႈ။ ပေႃးဝႃႈပီႈၼွင်ႉၶႃႈ တေဝႃႈၸႂ်ႉလွၵ်းလၢႆးၸိူင်ႉၼႆယူႇၼႆၵေႃႈ ႁူမ်ၸူမ်းၸွမ်းၶႃႈၼေႃႈ။ ၸိူင်ႉၼင်ႇဝႃႈၵႂႃႇမိူဝ်ႈၵႆႈၼၼ်ႉယဝ်ႉၶႃႈဢေႃႈ။ မၼ်းတေၸွႆႈလူတ်းယွမ်းလႆႈ လူၵ်ႈလုမ်ႈၾႃႉႁဝ်းၶႃႈ ႁွၼ်ႉမႆႈၵူၺ်းဢမ်ႇၵႃး လူတ်းယွမ်းပႃးလွင်ႈၵၢၼ်ၸႂ်ႉတိုဝ်းပလၢတ်ႉသတိၵ်ႉ။ ၾၢႆႇၼိုင်ႈၵေႃႈ ပဵၼ်ၵၢၼ်ဝႆႉၵႃႈၶၼ် ဝႆႉၼမ်ႉၼၵ်းၼိူဝ် ၶူဝ်းသူၼ်ၶႃႈၼေႃႈ တွင်ၵူၺ်ႈဢၼ်ဢွၵ်ႇၼႂ်းဢိူင်ႇဝၢၼ်ႈပိုၼ်ႉတီႈႁဝ်းၼႆႉၼႃႇ။ မိူၼ်ၼင်ႇၵၢၼ်တီႈႁဝ်းၶႃႈၸႂ်ႉပလၢတ်ႉသတိၵ်ႉ ၸႂ်ႉတဝ်ႈၼမ်ႉလႄႈၸိူင်ႉၼႆၼေႃႈ ပေႃးဝႃႈႁဝ်းၶႃႈၵိၼ်ၼမ်ႉယဝ်ႉ ၸႂ်ႉၵိၼ်ၶဝ်ႈမုၼ်းဢၼ်ႁေႃႇၼႂ်းပလၢတ်ႉသတိၵ်ႉယဝ်ႉၼႆ ပႅတ်ႈ ပီႈၼွင်ႉၶႃႈ ၸွင်ႇႁၼ်ႁႃႉ ၸွမ်းၾင်ႇၼမ်ႉဝႃႈ ၸွမ်းတၢင်းဝႃႈ ၸွမ်းႁူၺ်ႈၸွမ်းလွႆ ဢလူၺ်း သမ်ႉပေႃးၽိူၵ်ႇၵႂႃႇမူတ်း။ ၵွပ်ႈပိူဝ်ႈဝႃႈ ပလၢတ်ႉသတိၵ်ႉၼႆႉ မၼ်းဢမ်ႇၸၢင်ႈၸိူမ်လႆႈငၢႆႈငၢႆႈၼေႃႈ။ ၵူၺ်းၼႃႇ ပေႃးဝႃႈပဵၼ်တွင်ၵူၺ်ႈၼေႃႈ တူဝ်ယၢင်ႇမၼ်း ႁဝ်းၶႃႈၵႂႃႇသိုဝ်ႉၶဝ်ႈမုၼ်းႁေႃႇတွင်ၵူၺ်ႈမႃးၵိၼ်ၼႆ ၶဝ်ႈမုၼ်းႁဝ်းၵိၼ်ယဝ်ႉၼႆ တွင်ၵူၺ်ႈၼၼ်ႉ ႁဝ်းၶႃႈၶႂ်ႈထိမ်ႈပႅတ်ႈ တီႈလႂ်ၵေႃႈလႆႈဢႃႈ ႁဝ်းဢမ်ႇလူဝ်ႇမႆႈၸႂ်ၼေႃႈ။ ပေႃးဝႃႈၶၢဝ်းယၢမ်းႁိုင်ၵႂႃႇၼႆ မၼ်းၵေႃႈၼဝ်ႈ မၼ်းၵေႃႈၸိူမ်ႁၢႆၵႂႃႇ ႁင်းၵူၺ်းမၼ်းႁဵတ်းၼႆဢေႃႈ။ သုၼ်ႇတူဝ်ၶႃႈၼႆႉၵေႃႈ ၶႃႈၵေႃႈၸိူၵ်ႈၼႃႇၶႃႈၼႃႇ ၶဝ်ႈမုၼ်းတီႈဢၼ်ပိူၼ်ႈဢဝ်တွင်ၵူၺ်ႈမႃးႁေႃႇ မၢၵ်ႇမႆႉတီႈပိူၼ်ႈဢဝ်တွင်ၵူၺ်ႈမႃးႁေႃႇၼေႃႈ။ ပေႃးဝႃႈႁဝ်းၵႂႃႇၵၢတ်ႇၼႆၵေႃႈ ႁဝ်းၵေႃႈဢဝ်တၢင်းသႃႇၼေႃႈ သႃႇမႆႉဢွၼ်ႇႁေၼႆ ၵႂႃႇတီႈၼႂ်းၵၢတ်ႇ ယဝ်ႉၵေႃႈသိုဝ်ႉၽၵ်း ဢၼ်ပဵၼ်ႁေႃႇတွင်ၵူၺ်ႈၼႆႉ မႃးဝၢင်းႁႂ်ႈသႃႇႁဝ်းၼႆ မၼ်းၵေႃႈလီၵျေႃႇလီမူၼ်ႈၶႃႈၼႃႇ။ လူၺ်ႈတီႈႁဝ်းၶႃႈ ဢမ်ႇလူဝ်ႇလႆႈၸႂ်ႉတိုဝ်းပလၢတ်ႉသတိၵ်ႉဝႃႈႁင်ဝႃႈ ႁဵတ်းၸိူင်ႉၼႆၼေႃႈ ပီႈၼွင်ႉၼေႃႈ။ ၸွင်ႇဝႃႈၼၼ်ၶႃႈ။ လၢတ်ႈၸိူင်ႉၼႆၵေႃႈ မိူၼ်ၸိူင်ႉဝႃႈ ၵႂႃႇပႆဝႆႉယူႇၼႂ်းၵၢတ်ႇယဝ်ႉၼႆၼႆႉၼႃႇ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈဝႅပ်ႉသၢႆႉၶၢဝ်ႇ Thailand Index တၢင်ႇဝႆႉၼႆၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။